ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ ဢၼ်မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 23 ၼႆၶႃႈ လိူၼ်ထူၼ်ႈ 2 ပီ 2026 ပီ ၶႄႇၶဝ်ၶႂၢၵ်ႈဢဝ်ၶဝ်ႈမႃးၼႂ်းမိူင်းတႆး ထႅင်ႈတင်းမူႇၸေႊၼၼ်ႉၶႃႈၼေႃႈ။ ၶဝ်ႈမႃးထႅင်ႈမွၵ်ႈ 50 မဵတ်ႉၼႆၶႃႈၼေႃႈ။ ၶဝ်ႈမႃးထႅင်ႈမွၵ်ႈ 100 ၵႆႉ ဢၼ်ဝႃႈၼၼ်ႉၶႃႈၼႃႇ။ ဢၼ်ၼႆႉၼႆ တေပဵၼ်တီႈလီမွင်ႈၸႂ်ၼႄႇ တေပဵၼ်တီႈလီၸူမ်းၼႄႇ ၼႆ ပေႃးဢဝ်ၶႃႈႁဝ်းၸၢႆးၶမ်းလၢဝ် ထတ်းသၢင်တူၺ်းၶႃႈၼေႃႈ ထတ်းသၢင်တူၺ်း။ ဢၼ်ၼႆႉ ပီႈၸၢႆးတႆးၵေႃႉၼၼ်ႉၼႆ ၸိုဝ်ႈမၼ်းၸၢႆးဝႃႈႁိုဝ်တႄႉ ၶႃႈၵေႃႈဢမ်ႇႁူႉၶႃႈၼေႃႈ။ မၼ်းၸၢႆးၵေႃႈဢမ်ႇလၢတ်ႈၸိုဝ်ႈမၼ်း မၼ်းလူင်းမႃးၼႂ်းၽဵတ်ႉၾဵတ်ႉပုၵ်ႉၶႃႈၼေႃႈ။ မၼ်းဢဝ်မႃးတီႈၶၢဝ်ႇမႄႈၶွင်ၼိဝ်းၼႆၶႃႈ။ မႄႈၶွင်ၼိဝ်းၼႆႉ တေပဵၼ်ၶၢဝ်ႇမၢၼ်ႈၶႃႈၼႃႇ ၶၢဝ်ႇမႄႈၶွင်။ မၼ်းပွင်ႇဝႃႈ ၶၢဝ်ႇမႄႈၶွင်ၼႆႉ ပိူၼ်ႈႁွင်ႉဝႃႈ မႄႈၼမ်ႉၶူင် ၵႂၢမ်းထႆးပိူၼ်ႈႁွင်ႉဝႃႈ မႄႈၼမ်ႉၶူင်။ ဢၼ်တီႈလုၵ်ႉတၢင်းၵဵင်းႁၢႆးလူင်းၵႂႃႇၶႃႈၼေႃႈ လုၵ်ႉတၢင်းသၢမ်လႅမ်ထွင်းၶမ်းလူင်းမႃး လုၵ်ႉမႃးၼႂ်းမိူင်းၶႄႇၶႃႈ မႃးတၢင်းသၢမ်လႅမ်ထွင်းၶမ်း သၢမ်ၸဵင်ႇၶမ်းၼၼ်ႉၶႃႈၼႃႇ။ ယဝ်ႉၵေႃႈ လူင်းၵႂႃႇတၢင်းၵဵင်းၶွင် ၵဵင်းသႅၼ် ၵဵင်းၶွင် လူင်းၵႂႃႇတၢင်းမႄႈၼမ်ႉၸဝ်ႈၽယႃးပုၼ်ႉၶႃႈၼေႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ မႄႈၼမ်ႉၶူင်ၼႆဝႃႈ ပေႃးၵႂၢမ်းထႆးၶႃႈၼႃႇ။ ပေႃးၵႂၢမ်းတႆးႁဝ်း ႁမ်ႉႁွင်ႉဝႃႈ ၼမ်ႉမႄႈၶွင်ၶႃႈၼေႃႈ ၼမ်ႉမႄႈၶွင်။ မၢၼ်ႈႁွင်ႉဝႃႈ မႄႈၶွင်မိတ်ႈၼႆၶႃႈၼေႃႈ။ ၶၢဝ်ႇမႄႈၶူင် ၶၢဝ်ႇမႄႈၶွင်ၼႆ မႄႈၶွင်ၼိဝ်းၼႆၶႃႈၼေႃႈ။ ဢၼ်မႄႈၼမ်ႉၶူင်း ဢၼ်ႁဝ်းဝႃႈႁမ်ႉ ထႆးႁဝ်းပိူၼ်ႈႁွင်ႉဝႃႈ ၼမ်ႉသႃလဝိၼ်းၼႆၶႃႈဝႃႈၼႃႇ။ မႄႈၼမ်ႉသႃလဝိၼ်းၼႆ မႄႈၼမ်ႉၶူင်းၼႆႉၵေႃႈ ဢၼ်ယၢဝ်းတီႈသုတ်းၼႂ်းၸိုင်ႈတႆးၶႃႈၼေႃႈ။ ႁူဝ်မၼ်းမီးၼႂ်းမိူင်းၶႄႇ မီးတင်းမိူင်းထိပႅတ်ႉပုၼ်ႉၶႃႈၼေႃႈ။ မီးတင်းမိူင်းတိပႅတ်ႉ ဢၼ်မၢၼ်ႈၶဝ်ဝႃႈ တိပႅတ်ႉ ဢၼ်မၢၼ်ႈၼၼ်ႉၶႃႈၼႃႇ။ လုၵ်ႉမႃးတီႈမိူင်းတိပႅတ်ႉ မိူင်းတိပႅတ်ႉ ၼႂ်းမိူင်းၶႄႇပုၼ်ႉၶႃႈၼေႃႈ။ လတ်းလူင်းမႃးႁေလႄႈ မႃးပွင်ႇတၢင်းမိူင်းတႆးႁဝ်းၶႃႈၼေႃႈ။ ယဝ်ႉၵေႃႈ မႃးပွင်ႇတၢင်းမိူင်းယၢင်း လႅင်ၶဝ်ႈၵႂႃႇၼႂ်းမိူင်းမွၼ်းၶႃႈၼေႃႈ။ ၸပ်းတၢင်းမိူင်းထႆးပႃးၶႃႈၼေႃႈ။ မႄႈၼမ်ႉၶူင်းၶႃႈၼေႃႈ မႄႈၼမ်ႉသႃလဝိၼ်းၶႃႈၼေႃႈ။ ပေႃးထႆးၶဝ်ႁွင်ႉဝႃႈ ၼမ်ႉသႃလဝိၼ်း၊ ပေႃးတႆးႁဝ်းႁွင်ႉဝႃႈ မႄႈၼမ်ႉၶူင်း၊ ပေႃးမၢၼ်ႈႁဝ်းႁွင်ႉဝႃႈ တၢၼ်ႇလုၺ်ႇမိတ်ႈၼႆၶႃႈၼေႃႈ။ မႄႈၼမ်ႉၶွင်လႄႈ မႄႈၼမ်ႉၶူင်းၼႆႉ မၼ်းဢၼ်လဵဝ်ၵၼ်ၶႃႈၼေႃႈ။ ၵူၺ်းၼႃႇ ထႆးႁဝ်းဝႃႈ ၼမ်ႉမႄႈၶွင် ဢၼ်ဝႃႈၼႆႉ မႄႈၼမ်ႉၶူင်း ၼႆႉပဵၼ်ၼမ်ႉမႄႈၶွင်ၼၼ်ႉၶႃႈ။ မႄႈၼမ်ႉၶူင်းၼႆႉ ပိူၼ်ႈႁွင်ႉဝႃႈ မႄႈၼမ်ႉသႃလဝိၼ်းၼႆၶႃႈၼေႃႈ။ ဢဝ်မႃးတီႈၶၢဝ်ႇမႄႈၶွင်ၼႆၶႃႈၼေႃႈ။ ပီႈၸၢႆးတႆးၵေႃႉၼၼ်ႉဝႃႈ မိူဝ်ႈဝၼ်းထီႉ 20 ၶႃႈၼေႃႈ တီႈမၼ်းလၢႆႉသူတ်းလူင်းမႃးၼၼ်ႉၶႃႈၼေႃႈ။ ပီႈၼွင်ႉၶႄႇၶဝ်ဢဝ်ႁူဝ်ႉလဵၵ်းၼၼ်ႉၶႃႈၼေႃႈ။ မိူဝ်ႈပီ 2020 ၼၼ်ႉၵေႃႈ ၶဝ်ဢဝ်ပွၵ်ႈၼိုင်ႈၶႃႈၼေႃႈ။ ၶဝ်လွမ်ႉၶဝ်ႈမႃး မွၵ်ႈ 50 မဵတ်ႉၼႆၶႃႈၼေႃႈ၊ မွၵ်ႈ 50 ပေႇၼႆၶႃႈၼေႃႈ။ လတ်းမႃးတၢင်းၼႂ်းတၢင်းမိူင်းမူႇၸေႊ ၼမ်ႉၶမ်းၼႆၶႃႈၼေႃႈ။ လတ်းၶဝ်ႈမႃးၼႂ်းႁႆႈၼႂ်းသူၼ် ပီႈၼွင်ႉတႆးႁဝ်းၶဝ် ဢၼ်ယူႇထုင်ႉၼၼ်ႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈပီၼႆႉ ပီ 2026 ၼႆၶႃႈၼေႃႈ၊ မိူဝ်ႈဝၼ်းထီႉ 20 ၼႆႉၵေႃႈ လတ်းၶဝ်ႈမႃးထႅင်ႈၼႆၶႃႈၼေႃႈ။ တင်းမူတ်းမူတ်းၼႆႉ ၶႂ်ႈဝႃႈ မွၵ်ႈ 100 မဵတ်ႉယဝ်ႉၼႆၶႃႈၼေႃႈ၊ မွၵ်ႈ 100 မဵတ်ႉၶႃႈၼေႃႈ၊ 100 မီႇတႃႇယဝ်ႉၼႆၶႃႈၼေႃႈ။ ဢၼ်တင်းဢၼ်ၵဝ်ႇလႄႈ ဢၼ်မႂ်ႇၶႃႈၼေႃႈ။ ပွၵ်ႈၼႆႉၼႆႉ ဢမ်ႇမီးၽႂ်ၸုမ်းလႂ် ၵႂႃႇႁတ်းႁႄႉႁတ်းႁၢမ်ႈၼႆၶႃႈ။ မိူဝ်ႈတၢင်းမိူဝ်ႈပီ 2020 တႄႉ မီးပီႈၼွင်ႉ ၸဝ်ႈႁႆႈၸဝ်ႈသူၼ် ၵူၼ်းဝၢၼ်ႈၵူၼ်းမိူင်းၶဝ် ၵႂႃႇႁႄႉႁၢမ်ႈယူႇ။ ၵူၺ်းဝႃႈ ဢၼ်ပဵၼ်မၢၼ်ႈၶဝ် ဢၼ်ဢုပ်ႉပိူင်ႇယူႇ တီႈၼႂ်းဝဵင်းမူႇၸေႊ ၼမ်ႉၶမ်းၼႆႉၵေႃႈ ဢမ်ႇႁတ်းၵႂႃႇႁႄႉႁၢမ်ႈၼႆၶႃႈၼေႃႈ။ ဢၼ်ပဵၼ်ဌႃႇၼသၢႆယႃႇ ဢၼ်ပဵၼ်မႄႈၸယိၼ်းၶဝ် ၸိူဝ်းၼႆႉၶႃႈၼေႃႈ၊ ဢၼ်ပဵၼ်ၽၢႆႇဢုပ်ႉပိူင်ႇတီႈလိၼ်ၶဝ် ၸိူဝ်းၼႆႉၵေႃႈ ဢမ်ႇႁတ်းၵႂႃႇႁႄႉၵႂႃႇႁၢမ်ႈသေမဵဝ်း။ ယဝ်ႉၵေႃႈ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ၼႂ်းမိူင်းတႆးၵေႃႈ မိူဝ်ႈလဵဝ်ၼႆႉၵေႃႈ တေမီးယူႇၸုမ်းပလွင် TNLA ၶႃႈၼေႃႈ။ ယဝ်ႉၵေႃႈ ၸုမ်းၵူဝ်းၵၢင်ႉ MNDAA လႄႈ ၸုမ်း SSPP ၶႃႈၼေႃႈ၊ ဝၢၼ်ႈႁႆး ၶူဝ်းၶဵဝ် ယဝ်ႉၵေႃႈ ၸုမ်းၶၢင် KIA ၶဝ် ၸိူဝ်းၼႆႉၶႃႈၼေႃႈ၊ ၸုမ်းဝႃႉ UWSA ၸိူဝ်းၼႆႉ မိူဝ်းႁိမ်တီႈယူႇတီႈၵိၼ်ၵၼ် ယူႇတၢင်းမိူင်းရႃႇသဵဝ်ႈ ၵူတ်ႉၶၢႆ မူႇၸေႊ ၼမ်ႉၶမ်း ၸိူဝ်းၼႆႉ။ မိူဝ်ႈလဵဝ်ၼႆႉ တီႈၼႂ်းဝဵင်းၼမ်ႉၶမ်းၼႆႉၵေႃႈ ပလွင်ၶဝ်ဢုပ်ႉတဵမ်တူဝ်ယဝ်ႉၶႃႈၼေႃႈ၊ ပလွင်ၶဝ်ဢုပ်ႉတဵမ်တူဝ်ယဝ်ႉ။ ၵူၺ်းၵႃႈ ဝဵင်းမူႇၸေႊၼႆႉတႄႉ ပလွင်ၶဝ်ဢမ်ႇဢုပ်ႉတဵမ်တူဝ်၊ မၢၼ်ႈၶဝ်ဢုပ်ႉၽွင်ႈ၊ ပလွင်ၶဝ်ၵေႃႈ ၶီႇၵႃးၶဝ်ႈဢွၵ်ႇ ၶဝ်ႈဢွၵ်ႇ ႁႂ်ႈၼၼ်ႉ မၢၼ်ႈၵေႃႈဢမ်ႇႁတ်းႁႄႉႁတ်းၵိုတ်းၶႃႈၼေႃႈ။ ၼႂ်းမူႇၸေႊၼႆႉၵေႃႈ တေမီးသိုၵ်းမဵဝ်းမႃႉ မဵဝ်းမႃႉပျီႇတုၸိတ်ႉ ဢၼ်ဝႃႈၼၼ်ႉၶႃႈၼေႃႈ၊ တေမီးသိုၵ်းမဵဝ်းမႃႉပျီႇတုၸိတ်ႉၽွင်ႈၼႆၶႃႈ။ သိုၵ်းၸိူဝ်းၼႆႉ သိုၵ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈႁေလႄႈ ၸီႉၸမ်ႈၵိၼ်ပေႃႈမႄႈၵူၼ်းဝၢၼ်ႈၵူၼ်းမိူင်းၵူၺ်း။ မၼ်းၵေႃႈဢမ်ႇထူးသင်ၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းပလွင်ၶဝ် သိုၵ်းမဵဝ်းမႃႉပျီႇတုၸိတ်ႉၶဝ် ၸိူဝ်းၼႆႉၶႃႈၼေႃႈ။ သိုၵ်းမၢၼ်ႈၶဝ် ၸိူဝ်းၼႆႉ ယိပ်းၵွင်ႈၵၢင်ႇလၢၵ်ႈၼၢၵ်ႈႁေ ၸီႉၸမ်ႈဢဝ် ၵိၼ်ငိုၼ်းပေႃႈမႄႈၵူၼ်းမိူင်းၵႃႈၼၼ်ႉၵူၺ်း၊ ဢဝ်မႃးငိုၼ်းသူလႄႈ ၶွၼ်ႇဢၼ်ၼၼ်ႉဢၼ်ၼႆႉၼႆ ႁဵတ်းၼႆတိၵ်းတိၵ်းၵူၺ်းၶႃႈၼႃႇ။ ပေႃးတၢၼ်ႇပိူၼ်ႈပဵၼ်တူႈထၼႃးၶၢၼ်းပၼ်ၶဝ် ပေႃးတၢၼ်ႇပိူၼ်ႈပဵၼ်ပၢၼ်ၶဝ်ၶႃႈၼေႃႈ။ ႁဵတ်းၼၼ်ၵူၺ်းၶႃႈ။ လွင်ႈႁူမ်ႇလူမ်ႈၵူၼ်းမိူင်း ဢၼ်ဝႃႈၼၼ်ႉ မၼ်းမီးသေတီႈၶႃႈၼေႃႈ။ ယဝ်ႉၵေႃႈ ၶႄႇၶဝ်မႃးဢဝ်ၼႃႈလိၼ်တႆးၵႂႃႇထႅင်ႈၼႆၼႆ ဢမ်ႇမီးၸုမ်းလႂ်ႁတ်းၵႂႃႇႁႄႉႁၢမ်ႈသေမဵဝ်းၼႆၶႃႈဝႃႈ။ ဢမ်ႇမီးၸုမ်းလႂ်ႁတ်းၵႂႃႇႁႄႉႁၢမ်ႈသေမဵဝ်း။ မိူၼ်ၸိူင်ႉၼင်ႇ SSPP ပႃႇတီႇမႂ်ႇသုင်ၸိုင်ႈတႆး ႁၢမ်ႈဝႃႈ SSA ဢၼ်ၼၼ်ႉၼႃႇ။ SSA ၼႆႉ မၼ်းပွင်ႇဝႃႈ Shan State Army။ S မၼ်းမီးသွင်တူဝ်ၼႃႇ SHAN Shan ၼႆႉ Shan ၼႆႉပဵၼ်တႆးၶႃႈၼေႃႈ။ State ၼႆႉ STATE State ၼႆႉ ပွင်ႇဝႃႈ ၸိုင်ႈမိူင်း။ Army ၼႆႉ ပွင်ႇဝႃႈ တပ်ႉသိုၵ်းမိူင်းတႆး တပ်ႉသိုၵ်းၸိုင်ႈတႆးၼၼ်ႉၶႃႈၼႃႇ။ ဢၼ်ၶဝ်ဝႅၵ်ႇၶႃၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈဝႃႈ တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး ဢၼ်ဝႃႈၼၼ်ႉ ပိူၼ်ႈမႃးဢဝ်ၼႃႈလိၼ်ၸိူဝ်ႉၸၢတ်ႈၸိုင်ႈတႆးႁဝ်းၵႂႃႇၼႆႉ ဢမ်ႇႁတ်းၵႂႃႇတွပ်ႇၵႂႃႇထဵင်သင်သေၸိူဝ်ႉသေမဵဝ်း။ ပေႃးမႃးလၢတ်ႈၼႂ်းပၢင်ၵႅဝ်ႈဝႃႈ ပွႆးၶွပ်ႈၶူပ်ႇ 54 ပီ 55 ပီဝႃႈၼႆတႄႉၵေႃႈ ႁဝ်းၼႆႉဢဝ်ၼႃႈဢူၵ်းႁဵတ်းတမ်ႇတိူင်း ႁဵတ်းတွၼ်ႈတႃႇပေႃႈမႄႈၵူၼ်းမိူင်းၼႆ ၸဝ်ႈပၢင်ႇၾႃႉလၢတ်ႈဢဝ်တၢပ်ႈတၢပ်ႈၼၼ်ႉၶႃႈၼႃႇ။ ၸဝ်ႈၸၢႆးသူႉၶဝ်ၸိူဝ်းၼႆႉ လၢႆလၢႆၵေႃႉလၢႆလၢႆၵူၼ်း ၸဝ်ႈၽူင်းႁၢၼ် ၸဝ်ႈၽူင်းၼုမ်ႇၶဝ်ၸိူဝ်းၼႆႉ ပေႃးပိူၼ်ႈထၢမ်ၶဝ်ဝႃႈ သူမႃးယိပ်းၵွင်ႈၵၢင်ႇႁဵတ်းသင်ဢႃႈ တင်ႈတပ်ႉသိုၵ်းမႃးႁဵတ်းသင်ဢႃႈၼႆ ႁၢမ်ႈဝႃႈ ႁဝ်းတင်ႈတပ်ႉသိုၵ်းမႃး တွၼ်ႈတႃႇတေၵႅတ်ႇၶႄၵၢင်ႈပေႃႈမႄႈၵူၼ်းမိူင်း ႁၢမ်ႈဝႃႈၼႆ တွၼ်ႈတႃႇတေၵႅတ်ႇၶႄႁႄႉၵင်ႈၽႅၼ်ႇလိၼ်မိူင်းတႆးၼႆ ၶႄႇၶဝ်ၶၢမ်ႈၶဝ်ၶႂၢၵ်ႈၶဝ်မႃးၼႆ ဢမ်ႇႁတ်းၵႂႃႇႁႄႉၵႂႃႇႁၢမ်ႈၵႂႃႇတုမ်ႉၵႂႃႇတွပ်ႇသင်သေၸိူဝ်ႉသေမဵဝ်းၶႃႈၼႃႇ။ တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး SSPP ဢၼ်ဝႃႈၼႆႉ ပေႃးပိူၼ်ႈဝႃႈ သူႁဵတ်းၵိၼ်ၵႂႃႇပၢႆးမၢၵ်ႈမီးၶွင်သူၵူၺ်းလူင် သူဢမ်ႇႁႄႉၵႅတ်ႇၶႄၵၢင်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်းလူင်ၼႆ ပေႃးၵႂႃႇဝႃႈၼႆ ပႃႈၼႃႈၶဝ်သမ်ႉၽိတ်းၸႂ်ၶႃႈၼႆၼႃႇ။ ၽိတ်းၸႂ် ပေႃးတၼ်းတိုၵ်းလိူၼ်ၺႃးၵိူဝ် ၵဝ်တေမတ်ႉမႃးယၢင်ႈၽႆးဢႃႈ ႁဵတ်းၼႆၵမ်းလဵဝ်ၼႆၼႃႇ မၼ်းလၢႆ တီႈတႄႉၼႆႉ ၶဝ်ဝႅၵ်ႇၸိုဝ်ႈသဵင်တႆး ႁႃၵိၼ်ၵႃႈၼၼ်ႉၵူၺ်းၼႃႇ။ မိူဝ်ႈလဵဝ်ၼႆႉ ႁၢမ်ႈဝႃႈ ဢူၺ်းလီႁဝ်း ဢူၺ်းလီႁဝ်းဢႃႈ မိူဝ်ႈၵူႈပွၵ်ႈၼႆႉ မိူဝ်ႈၶူဝ်းလၢႆးယူႇတၢင်းပွတ်းႁွင်ႇၼႆႉဝႃႈ ႁဝ်းလူဝ်ႇလႆႈႁူမ်ႈၵၼ် ႁႂ်ႈလႆႈလိုပ်ႈတိုၵ်းၶူဝ်းလၢႆးလူင်းမိူဝ်းပွတ်းၸၢၼ်းၼေႃႈ။ ပေႃးဝႃႈႁဝ်းဢူၺ်းလီၼင်ႇၵၼ် ဢုပ်ႉပိူင်ႇၼႆႉၵတ်းယဵၼ်ၼေႃႈ ဢမ်ႇမီးပၼ်ႁႃယဝ်ႉ ပေႃးဢမ်ႇမီးၶူဝ်းလၢႆးၼႆ။ မိူဝ်ႈလဵဝ်ၶူဝ်းလၢႆးဢမ်ႇမီးယဝ်ႉ ၵမ်းၼႆႉ ပလွင်ၶဝ်ၵူဝ်းၵၢင်ႉၵေႃႈ ႁိမ်ၼင်လိၼ်ၵၼ် ၵဝ်ၺွပ်းမႂ်း မႂ်းၺွပ်းၵဝ် ၵဝ်ႁႅမ်မႂ်း မႂ်းႁႅမ်ၵဝ် ႁဵတ်းၼႆ။ SSPP ႁၢမ်ႈ မၼ်းႁၢမ်ႈၵူဝ်ပလွင်ဢၼ်ၼႆႉ မၼ်းႁၢမ်ႈၶိုၼ်းၵႂႃႇဝၼ်းတေႃႇၵူဝ်းၵၢင်ႉ ငႅၼ်းႁိူဝ်ႈ ငႅၼ်းႁိူဝ်ႈ ၵႂႃႇၵိၼ်ၵျေႃႇလေႃႇၵွၵ်းၵၼ်တင်းၸဝ်ႈပၢင်ႇၾႃႉ။ ၸဝ်ႈပၢင်ႇၾႃႉၵေႃႈ ၵႂႃႇငႅၼ်းႁိူဝ်ႈ ငႅၼ်းႁိူဝ်ႈ ၸွမ်းသိုၵ်းၵူဝ်းၵၢင်ႉႁေၵေႃႈ ၸဝ်ႈႁဝ်းၶဝ် ၶႂ်ႈလႆႈၵႃႈလႂ်ၵေႃႈ ဢဝ်ၵႂႃႇလႃႈ ယႃႇပေမီးပၼ်ႁႃၵပ်းႁဝ်း တေဝႃႈၼႆႁိုဝ်ၵေႃႈ ဢမ်ႇႁူႉၼေႃႈ။ မႃးႁဝ်းႁူမ်ႈၵၼ်ႁေ ၶုတ်းသႅင်ၶုတ်းၶမ်းလႃႈ ၼႂ်းမိူင်းၵူၼ်းၼႆႉ ပေႃးတၢႆၵေႃႈယဝ်ႉ တေဝႃႈၼႆႁိုဝ် ဢမ်ႇႁူႉၼႃႇ။ ဝၢၼ်ႈဢဝ်ၵူဝ်းၵၢင်ႉဝႃႈ ဝၢၼ်ႈဢဝ်ပလွင်ဝႃႈ ၼႂ်းၶုတ်းသႅင်ၶုတ်းၶမ်းတင်း ၼႂ်းတူင်ႈၼႂ်းၼႃး ဢမ်ႇႁူႉၶႃႈ ၶွင်ပေႃႈမႄႈၵူၼ်းမိူင်းၼႆႉ လူႉလႅဝ်ၵႂႃႇမူတ်းဢႃႈ။ ပေႃးပေႃႈမႄႈၵူၼ်းမိူင်းမႃးသၢၼ်ၶတ်း သမ်ႉဝႃႈ မႃးယႃႉၼႃႈၵၢၼ်တၢင်းငၢၼ်းႁဝ်းၼႆ ၺွပ်းမတ်ႉပေႃႈမႄႈၵူၼ်းမိူင်းၵႂႃႇႁႄႉၼႆ။ မိူဝ်ႈလဵဝ်ၼႆႉ ပေႃႈမႄႈၵူၼ်းမိူင်းၼႆႉ တေဢမ်ႇႁတ်းဢွၵ်ႇမႃးႁႄႉႁၢမ်ႈယဝ်ႉၶႃႈၼႃႇ။ ပေႃႈမႄႈၵူၼ်းမိူင်းၼႆႉ တေဢမ်ႇႁတ်းဢွၵ်ႇမႃးႁႄႉႁၢမ်ႈယဝ်ႉ။ ပေႃးဝႃႈၶဝ်ဢွၵ်ႇမႃးႁႄႉႁၢမ်ႈ မႃးသၢၼ်ၶတ်းၵေႃႈ တေဢမ်ႇမီးၸုမ်းယိပ်းၵွင်ႈၵၢင်ႇၸုမ်းလႂ် မႃးယူႇၽၢႆႇလင်ၶဝ်သေပၼ်ႁႅင်း၊ ဢမ်ႇမီးၸုမ်းယိပ်းၵွင်ႈၵၢင်ႇၸုမ်းလႂ်ႁေလႄႈ မႃးႁူမ်ႇလူမ်ႈၵႅတ်ႇၶႄႁႄႉၵင်ႈပၼ်ၶဝ်။ ပေႃႈမႄႈၵူၼ်းမိူင်းၵေႃႈ ပေႃးယူႇလႆႈၵေႃႈယူႇၵႂႃႇ ႁဵတ်းၵဵင်ႈႁူၼႃတႃမူဝ်းႁေ မိုၼ်းတႃၶိုင်ႈၼိုင်ႈ လပ်းတႃၶိုင်ႈၼိုင်ႈႁေ ယူႇၵႂႃႇၵူၺ်း။ ၶဝ်ႁဵတ်းၽိတ်းယူႇၵေႃႈဝႃႈ ၶဝ်ႁဵတ်းမၢၼ်ႇ၊ ၶဝ်ႁဵတ်းၽိတ်းယူႇၵေႃႈဝႃႈ ၶဝ်ႁဵတ်းလီ ႁဵတ်းၼႆႁေလႄႈ ၵႃႈလႆႈယူႇၵႂႃႇ ႁဵတ်းၼၼ်။ ပေႃးယူႇဢမ်ႇလႆႈၵေႃႈ သမ်ႉပၢႆႈ၊ ပေႃးပိူၼ်ႈပၢႆႈ သမ်ႉဝႃႈ သူၼႆႉ ဢမ်ႇႁၵ်ႉဝၢၼ်ႈႁၵ်ႉမိူင်း ဢမ်ႇႁၵ်ႉၸိူဝ်ႉႁၵ်ႉၸၢတ်ႈ၊ ၵမ်းဝႃႈပၢႆႈၵႂႃႇမိူင်းၶႄႇဝႃႈ ၵမ်းပၢႆႈၵႂႃႇမိူင်းထႆးဝႃႈ ႁဵတ်းၼႆ။ ပေႃးပိူၼ်ႈပၢႆႈ သူၼ်ႁႆႈၼႃးပိူၼ်ႈၵေႃႈ ယိုတ်းဢဝ်။ ပေႃးဝႃႈၵူၼ်းမိူင်းဢမ်ႇႁဵတ်းၵၢၼ်လဵင်ႉၶဝ်ႈသိုၵ်းၼႆၼႆ သိုၵ်းႁၢမ်ႈတေဢဝ်ၶဝ်ႈၵႃႈလႂ်ၵိၼ်ၼႃႇ။ သိုၵ်းၵႂႃႇထႆႁႆႈထႆၼႃးၼႆ ၸွင်ႇမၼ်းတေထႆလႆႈတေႃႇၸူဝ်ႈဢသၢၵ်ႈမၼ်းႁိုဝ်ၼေႃႈ။ ၵူၼ်းသိုၵ်းၼႆႉ ၵႂႃႇၸွႆႈၵူၼ်းမိူင်း ဢၼ်ဝႃႈၼၼ်ႉ မၼ်းၸွႆႈၸူဝ်ႈၸႅပ်ႉၸူဝ်ႈၵမ်းၵူၺ်းၶႃႈ။ ၸူဝ်ႈမႃလုၵ်ႉမႃၼွၼ်းၵူၺ်း မၼ်းႁဵတ်းတႄႉတႄႉၶႃႈၼႃႇ မၼ်းၸႂ်ႈဢႃႇသိပ်ႉၶွင်မၼ်း။ မိူင်းထႆးၼႆႉ မီးၶႃႈလူး ၵူၼ်းသိုၵ်းၵႂႃႇထႆႁႆႈထႆၼႃး ပၢတ်ႇၶဝ်ႈ ဢဝ်သူၼ်ၼႆႉ မီးႁႃႉ။ ၵွပ်ႈပိူဝ်ႈသင်ဢႃႇ ၼႂ်းမိူင်းထႆးၼႆႉ လူင်ပွင်ၸိုင်ႈပိူၼ်ႈလဵင်ႉမူတ်းၶႃႈၼႃႇ။ လူင်ပွင်ၸိုင်ႈၼႆႉ ဢဝ်ငိုၼ်းၵႃႈလႂ်မႃးလဵင်ႉသိုၵ်းဢႃႇၼႆ လူင်ပွင်ၸိုင်ႈၼႆႉ မၼ်းမီးၵဵပ်းၶွၼ်ႇ ၵူၼ်းဝၢၼ်ႈၵူၼ်းမိူင်းၶႃႈၼႃႇ။ 1 ပီ 1 ပွၵ်ႈ ပိူၼ်ႈလႆႈသႂ်ႇၶွၼ်ႇၶႃႈ။ မိူၼ်ၸိူင်ႉၼင်ႇၵုၼ်ႇ လၢၼ်ႉပိူၼ်ႈပိုတ်ႇလၢၼ်ႉၶႃႉ သႅင်ႇၵႃႉတၢင်းၶၢႆၼႆႉ ၶွၼ်ႇလူတ်ႉၶွၼ်ႇၵႃးၼႆႉ ၶွၼ်ႇၸၵႃႉ ၶွၼ်ႇၵူႈၸိူဝ်ႉၵူႈမဵဝ်း ၶွၼ်ႇဢဝ်သိၼ်ၶႃႉဢွၵ်ႇၶၢႆတၢင်ႇၸိုင်ႈမိူင်းၼႆႉ ၼႆၸိူဝ်းၼႆႉ ၶွင်ဢၼ်ဢဝ်သိၼ်ၶႃႉၼမ်းမႃးၶၢႆၼႂ်းမိူင်းထႆးၼႆႉၼႆႉ ၶဝ်ၵဵပ်းၶွၼ်ႇမႃးတိၵ်းတိၵ်း ၶဝ်လႆႈငိုၼ်းၶွၼ်ႇၵႃႈၼၼ်ႉႁေၼႆ ၵမ်းၼႆႉ ၶဝ်သမ်ႉၶိုၼ်းဢဝ်မႃးၸႅၵ်ႇပၼ်သိုၵ်းၶႃႈၼေႃႈ။ ငိုၼ်းလိူၼ်သိုၵ်းၶဝ်ၵႃႈၼၼ်ႉ ငိုၼ်းလိူၼ်ၶူးသွၼ်ၵႃႈၼႆႉၼိုင်ႈ ငိုၼ်းလိူၼ်မေႃယႃၵႃႈၼႆႉၼိုင်ႈၼႆ ဢၼ်ၼႆႉ လူင်ပွင်ၸိုင်ႈ ပိူၼ်ႈလဵင်ႉပၼ်မူတ်းၶႃႈ။ ဢၼ်တီႈမိူင်းထႆးၼႆႉၶႃႈၼႃႇ သိုၵ်းၼႆႉၶႃႈၼႃႇ သိုၵ်းၼႆႉ ပိူၼ်ႈမီးၵႄႈၼႃႈတီႈ တႃႇတေၵႅတ်ႇၶႄၵၢင်ႈၸိူဝ်ႉၸၢတ်ႈဝၢၼ်ႈမိူင်းၵႃႈၼၼ်ႉၵူၺ်း ပိူၼ်ႈမီးၵၢၼ်ၵႂႃႇထႆႁႆႈထႆသူၼ်ထႆၼႃး မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ်ၶဝ်ႁဵတ်းယူႇ မိူဝ်ႈလဵဝ်ၼႆႉၼႆႉ ပေႃးၸႂ်ႉၶဝ်ၵႂႃႇႁဵတ်းၼႃးတႄႉတႄႉၼႆ တင်းပီတင်းပီၼႆ ၶဝ်ၵေႃႈသမ်ႉပဵၼ်လႆႈဢႃႈ။ ပေႃးၶိင်ႇဢဝ်ပၢတ်ႇၶဝ်ၵေႃႈ ႁဵတ်းၵဵင်းၵႂႃႇၸွႆႈ ပေႃႈမႄႈၵူၼ်းမိူင်းပၢတ်ႇၶဝ် ႁဵတ်းဢိတ်းဢွတ်းၼႃႇ။ ပေႃးၶိင်ႇပိူၼ်ႈ ထႆႁႆႈထႆသူၼ်ၵေႃႈ ၸွႆႈပိူၼ်ႈထႆႁႆႈထႆသူၼ် ႁဵတ်းဢိတ်းဢွတ်းၼႃႇ။ ႁႂ်ႈၶဝ်ၵႂႃႇႁဵတ်းၼႃး တင်းပီတင်းပီတူၺ်းလူးဢႃႈ ၸွင်ႇမၼ်းတေပဵၼ်လႆႈ သိုၵ်းၶူဝ်းၶဵဝ်ၼႆႉၼႃႇ။ ၵမ်းၼႆႉ ပေႃးပေႃႈမႄႈၵူၼ်းမိူင်းပၢႆႈၵႂႃႇ ပေႃးသူဢမ်ႇယူႇၵေႃႈ ထွၼ်သဝ်းႁိူၼ်းသူၵႂႃႇ ၼႂ်းမိူင်းတႆးၼႆႉ ႁႂ်ႈမၼ်းၼႆႉ ပေႃးပိူၼ်ႈပၢႆႈၵႂႃႇမိူင်းထႆးဝႃႈ ပၢႆႈၵႂႃႇမိူင်းၶႄႇ ႁႂ်ႈမႃးပိူၼ်ႈႁၵ်ႉၸိူဝ်ႉႁၵ်ႉၸၢတ်ႈ ဢမ်ႇႁၵ်ႉဝၢၼ်ႈႁၵ်ႉမိူင်းဝႃႈၼႆ။ ၵမ်းၼႆႉ ပေႃးပိူၼ်ႈပၢႆႈၵႂႃႇၵေႃႈ ႁၢမ်ႈၶိုၼ်းၵႂႃႇယိုတ်းဢဝ်တီႈလိၼ်ပိူၼ်ႈၼႆ တီႈလိၼ်ႁၢမ်ႈၶိုၼ်းၵႂႃႇပၼ်ၽႂ်။ ၵမ်းလိုၼ်းသုတ်းမႃး ၵႂႃႇပၼ်ၶႄႇ ၵႅင်ႉၶေႃးသႅၼ်ႇတိူဝ်ႇၶဝ် ၶႄႇလၢဝ်းပၢၼ်းၶဝ် ပိူၼ်ႈမႃးလူင်းတိုၼ်းၼႆ ယူႇႁိုင်မႃးႁိုင်မႃး ပိူၼ်ႈၵေႃႈဢဝ်မႃးယူႇၼႂ်းမိူင်းတႆးႁဝ်းႁေၼႆ ၵႃႈၼၼ်ႉၵူၺ်းၼႃႇ။ ယဝ်ႉၵေႃႈ ၵမ်းလိုၼ်းသုတ်းမႃး ၶဝ်ၵေႃႈတေဢမ်ႇဢုပ်ႉပိူင်ႇလႆႈဢႃႈ ၵေႃႈတေလုတ်ႈမိုဝ်းၶဝ်ၵႂႃႇ ႁႂ်ႈၼၼ်ႉတိၵ်းတိၵ်းၵူၺ်းၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ပေႃးၵႂႃႇထၢမ်ၶဝ်တႄႉ ၸဝ်ႈႁဝ်းၶဝ်မႃးယိပ်းၵွင်ႈၵၢင်ႇၼႆႉ ႁဵတ်းတွၼ်ႈတႃႇသင်ၼႆ ၶဝ်တေဝႃႈ ႁဵတ်းတွၼ်ႈတႃႇတႆးဢိူဝ်ႈ၊ ႁဵတ်းတွၼ်ႈတႃႇၽႅၼ်ႇလိၼ်မိူင်းတႆးဢိူဝ်ႈ၊ ႁဵတ်းတွၼ်ႈတႃႇၸိူဝ်ႉၸၢတ်ႈၸိုင်ႈတႆးဢိူဝ်ႈၼႆ။ ၵမ်းၼႆႉ ပေႃးဝႃႈသိုၵ်းၵူဝ်းၵၢင်ႉဝႃႈ ပလွင်ဝႃႈ ၶႄႇၶဝ်ဝႃႈၼႆ မႃးလွမ်ႉဢဝ်သူၼ်ႁႆႈၼႃး ပေႃႈမႄႈၵူၼ်းမိူင်းၸိူဝ်းၼႆႉ ဢမ်ႇႁတ်းတၵ်ႉသဵင်သင်ဢႃႈ။ ဢၼ်တီႈၶဝ်ဝႃႈ ၶဝ်ၶႅၼ်ၸိုဝ်ႈၶဝ်ၼႃႇ SSA ၼႆႉ RCSS ၼႆႉ ၵႂႃႇလၵ်ႉဢဝ်ၸိုဝ်ႈ SA ႁဝ်းမႃးၸႂ်ႉၼႆ ဢၢႆႈတႆးဢွၼ်ႇ ၵႆႉလၢႆႉသူတ်ႇ ပီၵၢႆပီဝၢၼ်ၼၼ်ႉၼႃႇ။ SSA ၼႆႉ မၼ်းပွင်ႇဝႃႈ တပ်ႉသိုၵ်းၸိုင်ႈတႆးၶႃႈၼေႃႈ၊ တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး။ ၸိုဝ်ႈသူၸဝ်ႈတႄႉဝႃႈ တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး ပိူၼ်ႈမႃးဢဝ်ၵႂႃႇၽႅၼ်ႇလိၼ်မိူင်းတႆးၼႆႉ သူၸဝ်ႈသမ်ႉၵႅတ်ႇၶႄၼေႃႈ။ လိူဝ်သေဝႃႈ ယိပ်းၵွင်ႈယိပ်းၵၢင်ႇ ႁႂ်ႈၸီႉၸမ်ဢဝ်ၵူၼ်းဝၢၼ်ႈၵူၼ်းမိူင်းဢႃႈ၊ ဢဝ်မႃးၶဝ်ႈဢႃႈ ဢဝ်မႃးငိုၼ်းဢႃႈ ဢဝ်မႃးၵူၼ်းဢႃႈ ႁႂ်ႈၼႆတိၵ်းတိၵ်းဢႃႈ။ ပေႃးဢမ်ႇမီးၵူၼ်းမႃးၵေႃႈ မႃးယွၼ်းဢဝ်လုၵ်ႈပေႃႈမႄႈၵူၼ်းမိူင်းၵႂႃႇ၊ ပေႃးဢဝ်လုၵ်ႈမၼ်းၵႂႃႇ လုၵ်ႈမၼ်းၵႂႃႇမိူင်းထႆးမိူင်းၶႄႇၵေႃႈ ၵႂႃႇၺွပ်းပေႃႈမႄႈမႃးႁေ ႁႂ်ႈၸႂ်ႉတဵၵ်းတဵင်ႁႂ်ႈလုၵ်ႈမၼ်းမႃးႁႂ်ႈၼႃႇ။ ဢဝ်ပိူၼ်ႈၵႂႃႇႁဵတ်းၶီႈၶႃႈၶဝ်ၵူၺ်းၼႃႇ။ ၵမ်းၼႆႉသမ်ႉ ယိၼ်းၸူမ်းၶႃႈၼေႃႈ။ ပီႈလၢဝ်ၶမ်းၶႃႈၼေႃႈ၊ လၢဝ်ၶမ်းၸိင်ႇၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၼမ် တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈၼေႃႈ၊ ပၼ်ႁႅင်းယူႇၶႃႈၼႆၶႃႈၼေႃႈ။ ၵမ်းၼႆႉ ပေႃးသိုၵ်းၵူဝ်းၵၢင်ႉၶဝ် သိုၵ်းပလွင်ၶဝ် မႃးမတ်ႉပေႃႈမႄႈၵူၼ်းမိူင်းၵႂႃႇ ဢမ်ႇႁတ်းၵႂႃႇလၢတ်ႈဢွၵ်ႇမႃးၶႃႈၼႆၼႃႇ။ ပလွင်ၶဝ်တႄႉ ၶဝ်ၵေႃႈႁၵ်ႉၵူၼ်း ႁၵ်ႉၸိူဝ်ႉၸၢတ်ႈၶဝ်တႄႉ ပလွင်ၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ၵူဝ်းၵၢင်ႉၼႆႉ ၸႅတ်ႈထၢမ်ၼိူဝ်တင်းလူတ်ႉတင်းၵႃး ပေႃးပဵၼ်ၸၢဝ်းပလွင်ၼႆႉ တီႉဝႆႉ ၺွပ်းဝႆႉ မတ်ႉဝႆႉ ဢမ်ႇပၼ်ၵႂႃႇပၼ်မႃးႁႂ်ႈၼႃႇ။ ၵမ်းၼႆႉ ပလွင်ၶဝ်ၵေႃႈ ၶိုၼ်းႁဵတ်းတီႈၵူဝ်းၵၢင်ႉၸိူင်ႉၼၼ်ၼႃႇ မိူဝ်ႈလဵဝ်ၼႆႉ။ ပလွင်ၼႆႉ ၶဝ်ႁၵ်ႉၸိူဝ်ႉၸၢတ်ႈၶဝ်ၶႃႈၼႃႇ၊ ၶဝ်ႁၵ်ႉၵူၼ်းမိူင်းၶဝ်။ မွင်းဝႃႈ SSPP ၵႂႃႇတီႉမႃး ၵႂႃႇမတ်ႉၸၢဝ်းၶိူဝ်းပလွင်တူၺ်းလႄႈ မိူဝ်ႈလဵဝ်ၼႆႉ ပေႃးမၼ်းႁတ်းၼႃႇ ပလွင်မႃးဝႅင်းယိုဝ်းပၼ်ၶဝ်ၵမ်းလဵဝ်ဢႃႈၼႃႇ။ မိူဝ်ႈလဵဝ်ၼႆႉ ၸၢဝ်းၵူဝ်းၵၢင်ႉဝႃႈ ၸၢဝ်းပလွင်မႃးမတ်ႉပေႃႈမႄႈပီႈၼွင်ႉၵူၼ်းမိူင်းတႆးၵႂႃႇၼႆႉ ၸွင်ႇ SSPP ႁတ်းၵႂႃႇလၢတ်ႈပၼ်ႁိုဝ်။ ပွႆႇမႃး ၵူၼ်းႁဝ်း ပေႃးဢမ်ႇပွႆႇမႃးၼႆ ႁဝ်းတေယိုဝ်းသူၼႃႇ။ ပေႃးထိုင်ၵမ်းၵူဝ်းၵၢင်ႉၵမ်းပလွင်မႃးမီးပၼ်ႁႃၵၼ်ၼႆ ပေႃးထိုင်ၵမ်းၵူဝ်းၵၢင်ႉၵမ်းပလွင်မႃးမီးပၼ်ႁႃၵၼ်ၼႆသမ်ႉ ပိူၼ်ႈဢမ်ႇၵႂႃႇလၢတ်ႈၶဝ်၊ ပိူၼ်ႈၸမ်ဝႆႉၶဝ်မီးၼႂ်းသၢႆတႃၼၼ်ႉၼႃႇ၊ ပိူၼ်ႈၵႂႃႇလၢတ်ႈဝႃႉ UWSA မႃးၶဝ်ႈၵႄႈၵၢင်ႁေ ႁႂ်ႈၵႄႈလိတ်ႈၵႄႈၶႆပၼ်တိၵ်းတိၵ်း၊ ႁႂ်ႈၵႄႈလိတ်ႈၵႄႈၶႆပၼ်တိၵ်းတိၵ်းၶႃႈၼႃႇ။ ဢၼ်မိူဝ်ႈၵူဝ်းၵၢင်ႉမီးပၼ်ႁႃၵၼ် မိူဝ်ႈပူၼ်ႉမႃး 2-3 ဝၼ်းၼႆႉၵေႃႈ ပလွင် TNLA ၶဝ်ၶိုၼ်းၵႂႃႇႁႃဝႃႉ UWSA မႃးၵႄႈၶႆပၼ်ႁႃၼႂ်းၵႄႈၵၢင်သွင်ၶႃ။ ၵူၼ်းလူင်ပႃႈၼိူဝ်မၼ်း ႁွင်ႉဢုပ်ႇၵၼ်ႁဵတ်းၼႆလႄႈ ယႃႇပေတိုၵ်းၵၼ် ယႃႇပေယိုဝ်းၵၼ်ယဝ်ႉ ယႃႇပေၶႅၼ်တီႈယူႇၵၼ်ၼႆ ဝႃႉၶဝ်မႃးၸိမ်ၵၢင်ႁေလႄႈ လၢတ်ႈပၼ်ၼၼ်ႉၶႃႈၼႃႇ။ ၵမ်းၼႆႉ ဢၼ် SSPP ၼၼ်ႉလူး ပဵၼ်ၼႂ်းလုၵ်ႈၸုမ်း FPNCC ၸဵတ်းၸုမ်းၼၼ်ႉလူး ၸွင်ႇပိူၼ်ႈဝႆႉၵႃႈၶၼ်ၶဝ်ႁိုဝ်၊ ပိူၼ်ႈဝႆႉၵႃႈၶၼ်ၶဝ်။ ပေႃးမႃးလၢတ်ႈၼႂ်းၶၢဝ်ႇတႄႉ ၸဝ်ႈသိုၵ်းၸၢႆးသူးတႄႉ ႁဝ်းၼႆႉ ႁူဝ်ဝႃႇပဵင်းၵၼ်ၵႄႈ၊ ဝႃႉလႄႈတင်းႁဝ်း SSPP ၼႆႉ ႁူဝ်ဝႃႇပဵင်းၵၼ်ၵႄႈ၊ ပလွင်လႄႈတင်းႁဝ်းၼႆႉ ႁူဝ်ဝႃႇပဵင်းၵၼ်ၵႄႈ၊ ၵူဝ်းၵၢင်ႉၵေႃႈ ႁူဝ်ဝႃႇပဵင်းၵၼ်ၵႄႈၼႆ မၼ်းမႃးပဵင်းႁႃႉ။ ႁူဝ်ဝႃႇသူၸဝ်ႈၼၼ်ႉ မၼ်းတႅမ်ႇလိူဝ်ပိူၼ်ႈဢႃႈ၊ တႅမ်ႇလိူဝ်ပိူၼ်ႈ ပိူၼ်ႈပၢႆၶႂ်ႈယဵပ်ႇႁူဝ်ဝႃႇသူ ဢမ်ႇၵႃး ပိူၼ်ႈယဵပ်ႇၵေႃႈ ႁူဝ်သူ ၸူမ်လိၼ်ပႃးႁႃႉ ဝၼ်းမိူဝ်ႈၼႆႉၶႃႈၼႃႈ။ ၵမ်းမႂ်ႇ တၢင်းလွၵ်ႉၸွၵ်ႇဢၢင်ႇတေႃးၼႆႉၵေႃႈ ပလွင်ဢွင်ႇၶမ်းထီႇႁဝ်း PNO ၶဝ် ပိူၼ်ႈလိုပ်ႈ SSPP ထႅင်ႈႁႃႉၼႆၼႃႈ။ ၸႂ်ႉထွႆဢႃႈ ပေႃးဢမ်ႇထွႆၼႆ ပလွင်တေၵွင်ႈသၵ်ႉ ဢမ်ႇၸႂ်ႈ ပဢူဝ်းဢွင်ႇၶမ်းထီႇဢႃႈ ပိူၼ်ႈလိုပ်ႈ SSPP ၵႅတ်ႇၶဝ်ႈလဝ်ႈ။ ယႃႇဝႃႈၼၼ်လႄႈ ၵမ်းၺႃးဢွၼ်ႇၼႃႈ။ ဢမ်ႇဝႃႈၵဝ်ၶႃႈ ၼႆႉ ႁူဝ်ၼႃႈ ၵျေႃႇထုၼ်းၼေႃႈ ၶႃႈတေသပ်းလႅင်းၼႄဢိတ်းၼိုင်ႈ။ ဢၼ် SSA ၼႆႉ ဢၼ်ၸၢႆးတႆးဢွၼ်ႇ မိူင်းလွႆၶေႃ မၼ်းၵႆႉဝႃႈ RCSS ၵႂႃႇလၵ်ႉဢဝ်ၸိုဝ်ႈ SSA မႃးသႂ်ႇၼၼ်ႉၼႃႇ၊ ဝႃႈၶူဝ်းလၢႆးၵႂႃႇလၵ်ႉၸိုဝ်ႈ SSA မႃးသႂ်ႇတၢင်းလင် RCSS ၼၼ်ႉၼႃႇ၊ ဝႃႈၵႂႃႇလၵ်ႉဢဝ်ၸိုဝ်ႈၶဝ်ၼႆဝႃႈ။ ၸိုဝ်ႈၶဝ်ၼႆႉ SSA ၼႆႉ ပွင်ႇဝႃႈ Shan State Army၊ မၼ်းပွင်ႇဝႃႈ တပ်ႉသိုၵ်းမိူင်းတႆးဢႃႈ၊ တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆးဢႃႈ။ Shan ၼႆႉ ပွင်ႇဝႃႈ တႆးလူး၊ SHAN Shan ၼၼ်ႉၼႃႇ။ S တႅင်ႈတူဝ်ၼၼ်ႉ STATE ၼၼ်ႉ ပွင်ႇဝႃႈ သတဵတ်ႉ ပွင်ႇဝႃႈ ၸိုင်ႈမိူင်းဢႃႈ။ ၵမ်းၼႆႉ A ၼႆႉ ဢႃႇမီႇၼၼ်ႉ ပွင်ႇဝႃႈ သိုၵ်းဢႃႈ၊ ပွင်ႇဝႃႈ တပ်ႉသိုၵ်းၸိုင်ႈတႆးဢႃႈ။ ၵမ်းၼႆႉ K ၼႆႉ မႃးလွမ်ႉဢဝ်ၵႂႃႇၼႆႉ တၢင်းမူႇၸေႊ ၼမ်ႉၶမ်းၼႆႉ လွမ်ႉၶဝ်ႈမႃးထႅင်ႈ 50 မဵတ်ႉၼႆၶႃႈလူးၼႆႉ။ ဢမ်ႇႁတ်းၵႂႃႇတၵ်းသဵင်ႁေမဵဝ်းဢႃႈ။ ၵမ်းၼႆႉ တႆးဢွၼ်ႇၼႃႇ ပဵၼ်ယင် ပွႆႇမႃး ၶႃႈတေတွပ်ႇပၼ်မၼ်း။ မၼ်းဝႃႈ တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး ၶွင် SSPP ၼႆႉ ႁႅင်းလႄႈ ပိူၼ်ႈမႃးလွမ်ႉဢဝ်မိူင်းတႆးၼႆႉ ႁဝ်းဢမ်ႇၵႂႃႇၵႅတ်ႇၶႄဢႃႈ မိူဝ်ႈလဵဝ်ၼႆႉ ဢမ်ႇၵႂႃႇၵႅတ်ႇၶႄဢႃႈ။ ၶႄဢဝ်မႃးထႅင်ႈ 50 မဵတ်ႉ ဝႃႈၼႆ မိူဝ်ႈဝၼ်းထီႉ 20 ၼႆႉ ဢၼ်ဝၼ်းမိူဝ်ႈပီ 2020 ၼႆႉ လွမ်ႉၶဝ်ႈမႃးတႃႇ 50 မဵတ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ လွမ်ႉၶဝ်ႈမႃးထႅင်ႈတႃႇ 50 မဵတ်ႉၶႃႈ တၢင်းမူႇၸေႊ ၼမ်ႉၶမ်းၼႆႉ ဢမ်ႇမီးတပ်ႉသိုၵ်းတူဝ်လႂ်ၶႃႈ ဢမ်ႇမီးတပ်ႉသိုၵ်းၸုမ်းလႂ် ၵႂႃႇႁတ်းႁႄႉႁၢမ်ႈၶဝ်ဢႃႈ။ ပေႃးၼင်လိၼ်မိူင်းတႆး ဢမ်ႇဝႃႈၶႂ်ႈလႆႈဝႃႈ ၼႃႈတီႈၵဝ် ၼႃႈတီႈမႂ်းဝႃႈ ပလွင်ဝႃႈ ၵူဝ်းၵၢင်ႉဝႃႈ ၶၢင်ဝႃႈ SSPP ဝႃႈ ဝႃႉဝႃႈၼႆ ႁိမ်ၵၼ်ၼၼ်ႉၼႃႇ တၢင်းလႃႈသဵဝ်ႈ မူႇၸေႊ ၼမ်ႉၶမ်းၸိူဝ်းၼႆႉ ပေႃးၶႄႇလွမ်ႉၶဝ်ႈမႃး ဢမ်ႇႁတ်းတၵ်ႉသဵင်ဢႃႈ ၼႃႈ။ ၶႄႇၶဝ်ႈမႃးၼႆႉ ဢမ်ႇႁတ်းတၵ်ႉသဵင် တင်ႈတႄႇမၢၼ်ႈၵႂႃႇ မီးပဵၼ်လၢႆၸုမ်းဢႃႈ။ မိူင်းတႆးပွတ်းႁွင်ႇ ၼႃႈတီႈသဝ်းၼႃႇ မၢၼ်ႈ ၵူဝ်းၵၢင်ႉ ပလွင် SSPP ၶၢင် KIA ဝႃႉ UWSA ၵေႃႈ မိူဝ်းပၼ်ႇပေႇပၼ်ႇပေႇ တၢင်းလႃႈသဵဝ်ႈပုၼ်ႉၼႃႇ မိူဝ်ႈလဵဝ်ၼႆႉၼႃႇ မီးပဵၼ်ႁူၵ်းၸုမ်းဢႃႈ။ ၼႂ်းၶဝ်ႁူၵ်းၸုမ်းၼႆႉ ဢမ်ႇႁတ်းတၵ်ႉသဵင်တေႃႇမိူင်းၶႄႇသင်သေမဵဝ်းၼႆႉၼႃႇ။ ၶႄႇလွမ်ႉၶဝ်ႈမႃးထႅင်ႈ 50 မဵတ်ႉယဝ်ႉၼႃႇ။ ဢၼ်တီႈၶဝ်ႁတ်းၼႆႉ ႁတ်းၵႂႃႇတီႉၵႂႃႇမတ်ႉ ပေႃႈမႄႈၵူၼ်းမိူင်း။ ပေႃးပေႃႈမႄႈၵူၼ်းမိူင်းဝႃႈ ယႃႇပေၵႂႃႇၶုတ်း ၵႃႈၼႆႉပဵၼ်တီႈသူၼ်တီႈၼႃးႁဝ်း ၶုတ်းၶမ်းၸိူဝ်းၼႆႉၼႆ ပေႃႈမႄႈၵူၼ်းမိူင်းၵႂႃႇႁႄႉၵႂႃႇႁၢမ်ႈၼႆ ၵႂႃႇမတ်ႉၵႂႃႇတီႉၵႂႃႇပေႃႉ။ ၵမ်းၼႆႉ ပီႈၼွင်ႉၼမ်ႉပွင်ႈလႃႈသဵဝ်ႈၼႆႉ ၵႂႃႇႁႄႉၵႂႃႇႁၢမ်ႈသိုၵ်းၶႄႇၵူဝ်းၵၢင်ႉၶဝ် ၶဝ်တေမႃးၶုတ်းၶမ်းၼႃႇ။ SSPP ဢမ်ႇႁတ်းဢဝ်ၼႃႈဢူၵ်းမၼ်းႁဵတ်းတမ်ႇတိူင်း ဢမ်ႇႁတ်းၵႅတ်ႇၶႄပေႃႈမႄႈၵူၼ်းမိူင်းလူးၼႃႇ။ သူပွႆႇမႃးၶိုၼ်းၵူၼ်းႁဝ်းဢႃႈ၊ ပေႃးသူဢမ်ႇပွႆႇမႃးၶိုၼ်းၵူၼ်းႁဝ်းၼႆ ႁဝ်းတေယိုဝ်းသူၼႆ။ ၵႂၢမ်းၶေႃႈၼႆႉ ဢမ်ႇႁတ်းလၢတ်ႈတေႃႇသေဢိတ်းၶႃႈ။ ၸဝ်ႈပၢင်ႇၾႃႉ ပၢႆႈၵႂႃႇငႅၼ်းႁိူဝ်ႈ ငႅၼ်းႁိူဝ်ႈၸွမ်းသိုၵ်းၵူဝ်းၵၢင်ႉႁေ ၵႂႃႇၵိၼ်ၵျေႃႇလေႃႇၵွၵ်းၵၼ်ယူႇၼၼ်ႉၼႃႇၼႃႇ။ ၵမ်းၼႆႉ ပေႃးပလွင်ၶဝ်တႄႉ ဢမ်ႇလႆႈ၊ ပလွင်ၼႆႉ မွင်းႁႂ်ႈသိုၵ်း SSPP ၵႂႃႇတီႉၵႂႃႇမတ်ႉ ပေႃႈမႄႈၵူၼ်းမိူင်းၶဝ်တူၺ်းလႄႈၼႃႇ။ ပေႃးဝႃႈ ပလွင်ၵွင်ႉသၵ်ႉပၼ်ၶဝ် ဝၢင်းၼႆႉ မႃးထိုဝ်ဝႆႉႁူၶႃႈၼႆလႄႈ ၼႃႇ။ ဝႃႈပဵၼ်ပီႈၼွင်ႉၸၢဝ်းပလွင်ၼႆႉ SSPP ဢမ်ႇႁတ်းတိူဝ်ႉလႃးလႃးၼႃႇ၊ SSPP ဢမ်ႇႁတ်းတိူဝ်ႉလႃးလႃးဝႃႈ ၸၢဝ်းၵူဝ်းၵၢင်ႉဝႃႈ ၸၢဝ်းပလွင်ဝႃႈၼႆတႄႉ ၵႂႃႇတီႉၵႂႃႇမတ်ႉ ၵႂႃႇယွၼ်းၶွၼ်ႇတူၺ်းလႄႈ ပေႃးၶႂ်ႈၺႃးၵိၼ်ၶၼ်မၼ်းၼႃႇ။ ပေႃးပဵၼ်ၸၢဝ်းတႆးႁဝ်းၼႆတႄႉ ပိူၼ်ႈၵႂႃႇတီႉၵႂႃႇမတ်ႉ ပေႃႉပေႃႉႁႅမ်ႁႅမ် တေႃႇပေႃးတၢႆဢႃႈ။ ၼႆႉ မီးသိုၵ်းဝၢၼ်ႈႁႆးၸုမ်းလႂ် ႁတ်းဢွၵ်ႇသဵင်ႁေၶေႃႈၼႃႇ။ ႁမ်ႉဝႃႈ SSA SSPP SA မၼ်းလူဝ်ႇဝႃႈ SA ၼၼ်ႉ လူဝ်ႇၽုၵ်ႇပႅတ်ႈယဝ်ႉၼႃႇ။ လူဝ်ႇဝႃႈ တပ်ႉသိုၵ်းႁဵတ်းပၢႆးမၢၵ်ႈမီး ၸီးပွႆးယေးၼႆၵူၺ်းဝႃႈ။ တပ်ႉသိုၵ်းႁဝ်းၼႆႉ ပဵၼ်တပ်ႉသိုၵ်း ၶွမ်ႇပၼီႇ လီႇမိတႅတ်ႉ လူဝ်ႇဝႃႈၼႆၵူၺ်းဝႃႈၼႃႇ။ ၶွမ်ႇပၼီႇ လီႇမိတႅတ်ႉ ဢႃႇမီႇ လူဝ်ႇဝႃႈၼႆဝႃႈ။ ဢဝ်ၶႃႈ ပိူၼ်ႈၼႆႉ ၶႂၢၵ်ႈဢဝ်ၵႂႃႇတိၵ်းတိၵ်းဢႃႈ မိူင်းတႆးႁဝ်းၶႃႈၼေႃႈ။ ပေႃးၶႄႇၶဝ် ၶႂၢၵ်ႈဢဝ်ၶဝ်ႈမႃးၼႂ်းမိူင်းတႆးႁဝ်းၼႆ ပေႃးဝႃႈၶႄႇၶဝ် မႃးႁဵတ်းပၼ်ဝတ်းၶႄႇၶဝ်ၶႃႈၼေႃႈ။ ပေႃးမီးၵူၼ်းမိူင်းတႆးၼႆႉ ၸႃႉဢၼ်ယူႇၼႂ်းၼင်လိၼ် ဢၼ်တီႈႁဝ်းဢဝ်ၼႆႉ ႁဝ်းတေႁဵတ်းပၼ်ဝတ်းသူၼႆ ႁမ်ႉလီၵမ်းၵဝ်ႇ။ ပေႃးၶဝ်မီးဝတ်းၶႄႇ ၶဝ်ၵေႃႈ ၵႂႃႇတင်ႈၵုမ်ႇပၼီႇလႆႈ ၵႂႃႇတၢင်ႇဝၢၼ်ႈတၢင်ႇမိူင်းလႆႈၶႃႈၼႃႇ။ ပေႃးႁိုင်လီၼႆ ၶႄႇဢဝ်တင်းမူတ်းမူတ်းႁေၵေႃႈ လီဢေႃႈၶႃႈၼႃႇ။ မိူင်းတႆးၼႆႉ မၼ်းတေဢမ်ႇလႆႈမီးပၼ်ႁႃသင်ဢႃႈ။ ယဝ်ႉၵေႃႈ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ၼႂ်းမိူင်းတႆးၼႆႉၵေႃႈ တေလႆႈဝၢင်းၶိူင်ႈပၼ်ၶႄႇမူတ်းဢႃႈ။ ပေႃးဝၢင်းၶိူင်ႈပၼ်ၶႄႇမူတ်းယဝ်ႉၼႆၵေႃႈ ပေႃးၶႄႇမႃးႁဵတ်းဝတ်းႁဵတ်းဝႂ်ပၼ် တွၼ်ႈတႃႇယူႇၼႂ်းၸိုင်ႈမိူင်းမူတ်းဢႃႈ ဝူၼ်ႉထိုင်ၶႄႇဢဝ်ၼႆၵေႃႈ မၼ်းၵေႃႈလီယူႇၶႃႈၼႃႇ။ လီလိူဝ်ဢၼ်မီးသိုၵ်းလၢႆမူႇလၢႆၸုမ်း ယဝ်ႉၵေႃႈ ဢဝ်ၵွင်ႈၸီႉၸမ်ႈၵိၼ်ပေႃႈမႄႈၵူၼ်းမိူင်းဝႃႈ။ ပေႃးဝႃႈတႄႉ ဢၢင်ႈဝႃႈႁဵတ်းတွၼ်ႈတႃႇၸိူဝ်ႉတႃႇၸၢတ်ႈ တႃႇၸိူဝ်ႉတႃႇၶိူဝ်းၼႃႇ။ ၵမ်းလိုၼ်းသုတ်းမႃးၼႆႉၼႆ ၸုမ်းလႂ်ၵေႃႈ မၼ်းၵေႃႈဢမ်ႇႁဵတ်းတွၼ်ႈတႃႇၸိူဝ်ႉတႃႇၶိူဝ်းလႆႈတႄႉတႄႉၶႃႈၼႃႇ။ ဢမ်ႇဝႃႈသိုၵ်းပလွင် သိုၵ်းၵူဝ်းၵၢင်ႉၶႃႈၼႃႇ ဢမ်ႇဝႃႈသိုၵ်းဝႃႉ သိုၵ်းဝႃႉၼႆႉ ၶဝ်ၵေႃႈလၵ်းလႅမ်ဢႃႈ ပိူၼ်ႈႁဵတ်းၼမ်ႉလၼ်ႈတႂ်ႈၽိူင်းဢႃႈ။ မိူင်းတႆးပွတ်းဢွၵ်ႇၼႆႉ ပိူၼ်ႈၶႂ်ႈဢဝ်လႆႈမူတ်းဢႃႈ ဢမ်ႇၵႃး ပိူၼ်ႈမိူဝ်းၵႂႃႇၽႅဝ်မိူင်းတႆးပွတ်းတူၵ်းပွတ်းႁွင်ႇပုၼ်ႉၼေႃႈၶႃႈၼႃႇ။ တႆးဢွၼ်ႇၵႂႃႇယဝ်ႉ တႆးဢဝ်မႃးထႅင်ႈ ၼႃႇ မၼ်းၵေႃႈလူဝ်ႇၽုၵ်ႇပႅတ်ႈယဝ်ႉ ၸိုဝ်ႈတပ်ႉသိုၵ်းၸိုင်ႈတႆး SSA ၼၼ်ႉၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။